မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်း သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 3 လိူၼ်ၾႅပ်ႉဝႃႇရီႇ ပီၶရိတ်ႉ 2024 ဝၼ်းသဝ် ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇၶၢဝ်ႇ သိုၵ်းမၢၼ်ႈၶဝ်ႈသွၵ်ႈတဝ်ႁိူၼ်းၽူႈတႅၼ်းသၽႃးၵဝ်ႇ တီႈၵၢတ်ႇလေႃႉ။ ၶၢဝ်းတၢင်း 2 ဝူင်ႈ ၵူၼ်းပၢႆႈၽေး တီႈဝဵင်းသီႇသႅင်ႇ တိူဝ်းမႃးထႅင်ႈ 40,000 ပၢႆ။ သိုၵ်းမၢၼ်ႈယိုတ်းၶၢဝ်းယၢမ်း ၽွင်းငမ်းၶိုၵ်ႉၶၵ်ႉထႅင်ႈ 6 လိူၼ်။ ပီႈၼွင်ႉတႆးမိူင်းဢႃႇသၢမ်ႇ ၸတ်းႁဵတ်းပွႆးၸၢဝ်းၶိူဝ်းတႆး တီႈမိူင်းဢိၼ်းတီးယႃး။ ဢိၵ်ႇပႃးၶၢဝ်ႇဢၼ်လီသူၼ်ၸႂ် တင်းၼမ်တင်းလၢႆၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇ ၶေႃႈထတ်းသၢင် ဢၼ်ၽူႈတႅမ်ႈလိၵ်ႈႁိုၼ်းၵႃႇယၢင်း ဢုပ်ႇလၢတ်ႈထတ်းသၢင်ဝႆႉ လွင်ႈပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈၶိုင် တေႁိုင်ထႅင်ႈၵႃႈႁိုဝ် ပႆႇၸၢင်ႈႁူႉလႆႈ ၼႆၼၼ်ႉၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယႄႈႁွမ်ႁိူင်း တေႁူမ်ႈၵၼ် ႁၢႆးငၢၼ်းၶၢဝ်ႇငၢဝ်းၵႂႃႇၶႃႈဢေႃႈ။ ဝၼ်းထီႉ 2 လိူၼ်ထူၼ်ႈ 2 ပီ 2024 ယၢမ်းၵၢင်ၼႂ် မွၵ်ႈ 10 မူင်းၼႆႉ သိုၵ်းမၢၼ်ႈယိုတ်းမိူင်း ႁူမ်ႈပႃးပလိၵ်ႈမၢၼ်ႈ ပႃးၵွင်ႈၸိုဝ်ႈမိုဝ်း ၶဝ်ႈသွၵ်ႈတဝ်ၼႂ်းႁိူၼ်း ၽူႈတႅၼ်းသၽႃးၵဝ်ႇ ပႃႇတီႇ NLD တီႈပွၵ်ႉမၢႆ 5 ဝဵင်းၵၢတ်ႇလေႃႉ ၸိုင်ႈတႆးပွတ်းၸၢၼ်း။ ႁိူၼ်းၼၼ်ႉ ပဵၼ်ႁိူၼ်း တေႃႇပျူင်းၵေႇတီႇ ၽူႈတႅၼ်းသၽႃးၵဝ်ႇ ပႃႇတီႇ NLD ယၢမ်ႈပေႉပၢင်လိူၵ်ႈတင်ႈ မိူဝ်ႈပီ 2015 တင်း 2020 တင်းသွင်ပွၵ်ႈ။ ဝၢႆးလင် သိုၵ်းမၢၼ်ႈယိုတ်းမိူင်း မၼ်းၼၢင်း သၢၼ်ၶတ်းသိုၵ်းမၢၼ်ႈသေ ပၢႆႈဢွၵ်ႇဝႆႉ ႁိုင်ၶၢဝ်းတၢင်း 3 ပီယဝ်ႉ။ ယွၼ်ႉသင် သိုၵ်းမၢၼ်ႈ မႃးၶဝ်ႈၵူတ်ႇထတ်းၼမ်ၼႃၼၼ်ႉတႄႉ ပႆႇလႆႈႁူႉၸွမ်းႁူဝ်ယွႆႈၼႆ ၵူၼ်းပိုၼ်ႉတီႈၵၢတ်ႇလေႃႉ ၵေႃႉၼိုင်ႈလၢတ်ႈ။ ၶၢဝ်းတၢင်း 3 ပီ သိုၵ်းမၢၼ်ႈယိုတ်းမိူင်းမႃးၼႆႉ ၵူၼ်းမိူင်း ဢိၵ်ႇပႃး ၽူႈတူင်ႉၼိုင်ၵၢၼ်မိူင်း ထုၵ်ႇသိုၵ်းမၢၼ်ႈ တီႉၺွပ်းၸမ် 26,000 ၵေႃႉ။ ၼႂ်းၼၼ်ႉ မွၵ်ႈ 5,000 ပွႆႇလွတ်ႈမႃးၶိုၼ်းယဝ်ႉသေတႃႉ ၵိုတ်းဝႆႉထႅင်ႈမွၵ်ႈ 20,000။ ၼႂ်းၼၼ်ႉ ႁူဝ်ၵူၼ်း 9,000 ၸမ်ၼႆႉ ၺႃးပၼ်တၢမ်ႇၶွၵ်ႈဝႆႉၼႆယဝ်ႉ။ လိူဝ်သေၼၼ်ႉ ၵူၼ်းမိူင်းမွၵ်ႈ 4,500 ၵေႃႉၸမ်ၼႆႉ ယွၼ်ႉၸုမ်းသိုၵ်းမၢၼ်ႈ ႁဵတ်းႁၢႆႉသေ လႆႈလူႉတၢႆၵႂႃႇဝႆႉၼႆ ၸုမ်းၸွႆႈၵူၼ်းတူၵ်းၶွၵ်ႈၵၢၼ်မိူင်း AAPP ႁၢႆးငၢၼ်းဝႆႉၼင်ႇၼႆ။ ၼႂ်းႁၢင်လိူၼ်ၸၼ်ႇဝႃႇရီႇပူၼ်ႉမႃးၼႆႉ သိုၵ်းမၢၼ်ႈယိုတ်းမိူင်း ႁူမ်ႈလေႃးတင်းၸုမ်းပျီႇတူႉၸိတ်ႉပဢူဝ်း PNO သေ ပဵၼ်ပၢင်တိုၵ်းၵၼ်တင်းၸုမ်းသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA ၼႂ်းၸႄႈဝဵင်းသီႇသႅင်ႇ ၸိုင်ႈတႆးပွတ်းၸၢၼ်း။ ၵူၼ်းပၢႆႈၽေးသိုၵ်း တိူဝ်းၼမ်မႃး 40,000 ပၢႆၼႆ ၸုမ်းၵူၼ်းၼုမ်ႇပဢူဝ်း ပဢူဝ်း Youth Organization ပိုၼ်ၽၢဝ်ႇဢွၵ်ႇဝႆႉၼင်ႇၼႆ။ ၵမ်ႈၼမ်ပဵၼ်ၵူၼ်းမိူင်းပိုၼ်ႉတီႈသေ ၵူၼ်းမိူင်းၼႂ်းၸႄႈမိူင်းယၢင်းလႅင် ၸိူဝ်းပၢႆႈမႃးသွၼ်ႈဝႆႉတီႈၼႂ်းၸႄႈဝဵင်းသီႇသႅင်ႇၵေႃႈ လႆႈသိုပ်ႇငိူင်ႉပၢႆႈၽေးၵႂႃႇယူႇတၢင်ႇတီႈသီႇလႅၼ်ထႅင်ႈ။ ၼႂ်းၼၼ်ႉ မၢင်ၸိူဝ်းၼႆႉ ပၢႆႈၵႂႃႇသွၼ်ႈယူႇတီႈဝဵင်းႁူဝ်ပူင်း တူၼ်ႈတီး ယွင်ႁူၺ်ႈ ၸိူဝ်းၼႆႉ။ ၸိူဝ်းပၢႆႈၵႂႃႇသွၼ်ႈယူႇတီႈႁိူၼ်းယေးပီႈၼွင်ႉၸမ်ၸႂ်ၵေႃႈ မီးထႅင်ႈတင်းၼမ်ဝႃႈၼႆ။ တႄႇဝၼ်းထီႉ 21 လိူၼ်ၸၼ်ႇဝႃႇရီႇၼႆႉ သိုၵ်းမၢၼ်ႈႁူမ်ႈလေႃး ပျီႇတူႉၸိတ်ႉပဢူဝ်း PNO ပဵၼ်ပၢင်တိုၵ်းၵၼ်တင်း ၸုမ်းသိုၵ်းပဢူဝ်း PNLA ၼႂ်းၸႄႈဝဵင်းႁူဝ်ပူင်း။ ဝၢႆးၼၼ်ႉထႅင်ႈဝၼ်းၼိုင်ႈ သိုၵ်းမၢၼ်ႈၸႂ်ႉၶိူင်ႈမိၼ်သိုၵ်း ပွႆႇမၢၵ်ႇသႂ်ႇ တီႈဝၢၼ်ႈၼွင်ထဝ် လင်ႁိူၼ်းၵူၼ်းမိူင်း ၾႆးမႆႈလူႉၵွႆၸွမ်းလၢႆလၢႆလင်။ ဢိင်ၼိူဝ်ပၢင်တိုၵ်း ၼႂ်းၸႄႈဝဵင်းသီႇသႅင်ႇ ၶၢဝ်းတၢင်း 2 ဝူင်ႈၼႆႉ ဝတ်ႉဝႃးၽႃသိူဝ်ၵေႃႈ လူႉၵွႆသီႇလင်၊ ႁိူၼ်းယေးလူႉၵွႆၸွမ်း 30 ပၢႆၼႆ ၸုမ်းၵူၼ်းၼုမ်ႇပဢူဝ်း ၵဵပ်းၶေႃႈမုၼ်းသေ ႁၢႆးငၢၼ်းဝႆႉၼင်ႇၼႆ။ ဝၼ်းထီႉ 31 လိူၼ်ထူၼ်ႈ 1 ပီ 2024 သိုၵ်းမၢၼ်ႈယိုတ်းမိူင်း ႁွင်ႉပၢင်ၵုမ် ၵႃႇလူင် ၾၢႆႇၵႅတ်ႇၶႄ လႄႈ ၾၢႆႇႁူမ်ႇလူမ်ႈသေ ပိုၼ်ၽၢဝ်ႇယိုတ်းၶၢဝ်းယၢမ်း ၵုမ်းဝၢၼ်ႈမိူင်းထႅင်ႈ 6 လိူၼ်။ ပွင်ႇဝႃႈ သိုၵ်းမၢၼ်ႈတေၽွင်းငမ်းဝၢၼ်ႈမိူင်းၵႂႃႇထႅင်ႈ တီႈၵႄႈသုတ်း တေႃႇထိုင်လိူၼ်ၸုၼ်ႇ ပီ 2024 ၼႆႉ။ သိုၵ်းမၢၼ်ႈၼႆႉ ၶဝ်ဢၢင်ႈဝႃႈ ႁဵတ်းၸွမ်းၼင်ႇပိူင်ငဝ်ႈပိုင်းမိူင်း 2008 ၼႆသေ ယိုတ်းဢဝ်ဢႃႇၼႃႇၸိုင်ႈမိူင်း မိူဝ်ႈဝၼ်းထီႉ 1 လိူၼ်ၾႅပ်ႉဝႃႇရီႇ ပီ 2021။ ဝၢႆးၼၼ်ႉၵေႃႈ ပိုၼ်ၽၢဝ်ႇယိုတ်းၶၢဝ်းယၢမ်း ၽွင်းငမ်းၵုမ်းဝၢၼ်ႈမိူင်း ၶိုၵ်ႉၶၵ်ႉ 6 လိူၼ်ၼႆႉမႃး ႁႃႈၵမ်းပႃးၼႆယဝ်ႉ။ ယူႇတီႈၽူႈၶၢၼ်ပၢၵ်ႇ ၾၢႆႇပွင်ၶၢဝ်ႇ ၶွင်ႇသီႇသိုၵ်းမၢၼ်ႈ ၸွမ်သိုၵ်း သေႃႇမိၼ်းထုၼ်း ယၢမ်ႈလၢတ်ႈ မိူဝ်ႈလိူၼ်ဢေႇပရႄႇ ပီ 2021 ဝၢႆးလင်ယိုတ်းဢႃႇၼႃႇၸိုင်ႈမိူင်းယဝ်ႉ 4 လိူၼ်ၼၼ်ႉတႄႉဝႃႈ ဢၼ်ပိုၼ်ၽၢဝ်ႇယိုတ်းၶၢဝ်းယၢမ်း ၽွင်းငမ်းဝၢၼ်ႈမိူင်း ၶိုၵ်ႉၶၵ်ႉ 6 လိူၼ်ၸိူင်ႉၼႆၼႆႉ ၸွမ်းၼင်ႇမၢႆမီႈ ၼႂ်းပိူင်ငဝ်ႈပိုင်းမိူင်း 2008 ပႃးဝႆႉဝႃႈ တေဢမ်ႇလႆႈယိုတ်းၶၢဝ်းယၢမ်းပူၼ်ႉ 4 ၵမ်း တႃႇ 2 ပီ ဝႃႈၼႆဝႆႉသေတႃႉ ယၢမ်းလဵဝ်ယိုတ်းဢႃႇၼႃႇၸိုင်ႈမိူင်းၼႆႉ တဵမ် 3 ပီ ဝၼ်းထီႉ 1 လိူၼ်ၾႅပ်ႉဝႃႇရီႇ ပီ 2024 ၼႆႉယဝ်ႉ။ ၵူၼ်းႁဵတ်းၵၢၼ်မိူင်းလႄႈ ၸုမ်းၶတ်းၸႂ်တႃႇတီႇမူဝ်ႇၶရေႇသီႇၶဝ်တႄႉဝႃႈ သိုၵ်းမၢၼ်ႈဢမ်ႇႁဵတ်းၸွမ်းၶေႃႈၵႂၢမ်းမၼ်ႈၵႅၼ်ႇ ဢၼ်ၶဝ်လၢတ်ႈၼၼ်ႉသေပွၵ်ႈ ဝႃႈၼႆ။ ၽွင်းသိုၵ်းမၢၼ်ႈယိုတ်းၶၢဝ်းယၢမ်း ၽွင်းငမ်းၶိုၵ်ႉၶၵ်ႉထႅင်ႈ 6 လိူၼ်ၼႆႉ ယင်းပိုၼ်ၽၢဝ်ႇဝႆႉပႃးထႅင်ႈ မၢႆမီႈသိုၵ်းၽွင်းငမ်းဝၢၼ်ႈမိူင်း မႃႇသျႄႇလေႃး ၼႂ်း 40 ၸႄႈဝဵင်း မိူၼ်ၼင်ႇ ၼႂ်းၸႄႈမိူင်းယၢင်းလႅင် ယၢင်းၽိူၵ်ႇ ၸႄႈမိူင်းမွၼ်း ၸႄႈမိူင်းၶျၢင်း တိူင်းၸႄႈၵႅင်း တိူင်းမၵူၺ်း တိူင်းပႃႇၵိူဝ် လႄႈ တိူင်းတၼွင်းသီႇ ၸိူဝ်းၼႆႉ။ မၢင်ဝဵင်း ပိုၼ်ၽၢဝ်ႇဝႆႉပႃး မၢႆမီႈႁၢမ်ႈဢွၵ်ႇၼွၵ်ႈႁိူၼ်း ယၢမ်းၵၢင်ၶမ်ႈၵၢင်ၶိုၼ်းၼႆႉထႅင်ႈလူးၵွၼ်ႇ။ မိူၼ်ၼင်ႇ ၼႂ်းၸႄႈဝဵင်းလႃႈသဵဝ်ႈ တီႈဢၼ်ၵူၼ်းပၢႆႈၽေးသိုၵ်း တိုၵ်ႉမီးမွၵ်ႈ 1,000 ပၢႆၼၼ်ႉ သိုၵ်းမၢၼ်ႈယိုဝ်းၵူၼ်းမိူင်း ၸိူဝ်းမီးၼွၵ်ႈႁိူၼ်း ယၢမ်းၵၢင်ၶမ်ႈ ဢၼ်ထုၵ်ႇႁၢမ်ႈဝႆႉၼၼ်ႉ တၢႆဢမ်ႇယွမ်းၸဵတ်းၵေႃႉယဝ်ႉ။ ဢိင်ၼိူဝ်ငဝ်းလၢႆး ဢၼ်ပဵၼ်ယူႇၵူႈလွင်ႈလွင်ႈ ဝၼ်းမိူဝ်ႈၼႆႉသေ ၵူၼ်းၵၢၼ်မိူင်းၶဝ် လၢတ်ႈဝႃႈ ပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈလၢတ်ႈဝႆႉဝႃႈ တေၸတ်းၼၼ်ႉၼႆၵေႃႈ ၸၢင်ႈသုတ်းၶၢႆႉၵႂႃႇတၢင်းလင်ထႅင်ႈ ဝႃႈၼႆ။ ဝၢႆးသိုၵ်း MNDAA ပိုၼ်ၽၢဝ်ႇၵုမ်းလႆႈဝဵင်းပၢင်ႇသၢႆးယဝ်ႉ ၾၢႆႇသိုၵ်းမၢၼ်ႈတတ်းၶၢတ်ႇလႅင်းၾူင်းလႅင်းဢိၼ်ႇထႃႇၼႅတ်ႉတင်းမူတ်းလႄႈ ႁဵတ်းႁႂ်ႈတုမ်ႉတိူဝ်ႉၵူၼ်းမိူင်း ယၢပ်ႇၽိုတ်ႇၵိၼ်းၸႂ်ႁႅင်း တႃႇႁဵတ်းၵၢၼ်ၵပ်းသိုပ်ႇတိတ်းတေႃႇၵၼ်။ တႄႇဝၼ်းထီႉ 28 လိူၼ်ၼူဝ်ႇဝႅမ်ႇပႃႇ ပီ 2023 ပူၼ်ႉမႃးတေႃႇထိုင်ယၢမ်းလဵဝ် သိုၵ်းၵူဝ်းၵၢင်ႉ MNDAA ၵုမ်းဝႆႉဝဵင်းပၢင်ႇသၢႆး ၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ လႅၼ်လိၼ်တႆးၶႄႇ မီးၶၢဝ်းတၢင်း 2 လိူၼ်ပၢႆယဝ်ႉ။ ႁဵတ်းႁႂ်ႈၵူၼ်းမိူင်းယၢပ်ႇၽိုတ်ႇၵၢၼ်တိတ်းတေႃႇၵၼ်လႄႈ လွင်ႈႁႃၵိၼ်လဵင်ႉတွင်ႉ ယွၼ်ႉသိုၵ်းမၢၼ်ႈတတ်းၶၢတ်ႇပႅတ်ႈၵၢၼ်တိတ်းတေႃႇၼႅင်ႈသၢၼ်ဢိၼ်ႇထႃႇၼႅတ်ႉ။ တီႈဝဵင်းပၢင်ႇသၢႆးၼႆႉ မိူဝ်ႈဢွၼ်တၢင်း ၸႂ်ႉလႅၼ်းၾူၼ်း မိူၼ်ၼင်ႇ Mytel၊ MPT လႄႈ Telenor ၸိူဝ်းၼႆႉ ဝၢႆးသိုၵ်း MNDAA ၵုမ်းလႆႈဝဵင်းယဝ်ႉ ထုၵ်ႇသိုၵ်းမၢၼ်ႈပိၵ်ႉပႅတ်ႈလႅင်းၾူၼ်းတင်းမူတ်းလႄႈ ႁဵတ်းႁႂ်ႈၵူၼ်းမိူင်းယၢပ်ႇၽိုတ်ႇၵၢၼ်တိတ်းတေႃႇၵၼ်။ လိူဝ်သေၵၢၼ်ၵပ်းသိုပ်ႇတိတ်းတေႃႇယၢပ်ႇၽိုတ်ႇလိူဝ်ႁႅင်းယဝ်ႉ မိူၼ်ၼင်ႇ လွင်ႈၶူဝ်းၶွင်ၵိၼ်ယမ်ႉ ၶူဝ်းၵုၼ်ႇ ၸိူဝ်းၼႆႉၵေႃႈ ၵႃႈၶိုၼ်ႈသုင်ႁႅင်း။ ယၢမ်းလဵဝ် ၶဝ်ႈသၢၼ် 1 ထူင် 20 ပေႇ တူၵ်းမႅၼ်ႈငိုၼ်း 200,000 ပျႃး။ ၵူႈပွၵ်ႈ ၵွၼ်ႇသိုၵ်းမၢၼ်ႈပႆႇယိုတ်းမိူင်းၼၼ်ႉ 1 ထူင်လႂ် သိုဝ်ႉၶၢႆၵၼ် 50,000 ပျႃး ၸိူဝ်းၼႆႉၵူၺ်း။ ဝဵင်းပၢင်ႇသၢႆးၼႆႉ တင်းမူတ်းမီးပႅတ်ႇပွၵ်ႉ မီးၸၢဝ်းတႆး ၶၢင် မၢၼ်ႈ လႄႈ ၶႄႇ ၸိူဝ်းၼႆႉ ယူႇသဝ်းဝႆႉႁူမ်ႈၵၼ်။ မိူဝ်ႈလဵဝ် ၵူၼ်းပၢႆႈၽေးသိုၵ်းဝႆႉၸိူဝ်းၼၼ်ႉ ၶိုၼ်းဢွၼ်ၵၼ်ပွၵ်ႈၶိုၼ်းမႃးႁိူၼ်းယေး ၵမ်ႈပႃႈၼမ်ယဝ်ႉသေတႃႉ ႁႃၵိၼ်လဵင်ႉတွင်ႉယၢပ်ႇ လွင်ႈႁူမ်ႇလူမ်ႈၵေႃႈ ပႆႇတမ်းၸႂ်လႆႈတဵမ်တီႈ ဝႃႈၼႆ။ ၸုမ်းၸွႆႈထႅမ်ၵူၼ်းပၢႆႈၽေးသိုၵ်း တီႈဝဵင်းလႃႈသဵဝ်ႈ လၢတ်ႈဝႃႈ တီႈၵျွင်းမုၼ်ၸဝ်ႈၼႂ်းဝဵင်း မိူၼ်ၼင်ႇ တီႈၵျွင်းမၢၼ်ႈသူႇ ၵၢင်မိူင်း ႁူမ်ႈယဵၼ် ပၢင်ဢုတ်ႇ ၸဵမ်ၸိူဝ်းၼႆႉ ႁူမ်ႈၵၼ်တင်းမူတ်း ၵူၼ်းပၢႆႈၽေးသိုၵ်း တိုၵ်ႉမီးမွၵ်ႈ 1,000 ပၢႆ တိုၵ်ႉလႆႈသိုဝ်ႉၽၵ်းပၼ်ယူႇၵူႈဝၼ်း။ ဢိင်ၼိူဝ်ၶၢဝ်းတၢင်းပၢႆႈၽေးသိုၵ်းႁိုင်မႃးလႄႈ ငိုၼ်းၵမ်ႉၸွႆႈ တီႈၸဝ်ႈတႃႇၼ တီႈၸမ်တီႈၵႆၼႆႉၵေႃႈ ႁၢင်ႇမႃး ၵူၼ်းပၢႆႈၽေးသိုၵ်း ပဵၼ်ဢၼ်ယၢပ်ႇၽိုတ်ႇၶၢၼ်ၸႂ်တႄႉတႄႉ ဝႃႈၼႆ။ တႄႇဝၼ်းထီႉ 28 လိူၼ်ဢွၵ်ႇထူဝ်ႇပႃႇၼၼ်ႉမႃး သိုၵ်းမၢၼ်ႈတင်းၸုမ်းဢူၺ်းလီပွတ်းႁွင်ႇ သၢမ်ၸုမ်း ပဵၼ်ပၢင်တိုၵ်းၵၼ်လႄႈ ၵူၼ်းဝၢၼ်ႈၸိူဝ်းဢၼ်ယူႇသဝ်းၸွမ်းႁိမ်းႁွမ်းဝဵင်းလႃႈသဵဝ်ႈ ဢွၼ်ၵၼ်ပၢႆႈၽေးသိုၵ်း မႃးသွၼ်ႈယူႇဝႆႉၸွမ်း ဝတ်ႉၵျွင်းမုၼ်ၸဝ်ႈ ၼႂ်းဝဵင်းလႃႈသဵဝ်ႈ။ တီႈၼႂ်းဝဵင်းလႃႈသဵဝ်ႈၼႆႉ သိုၵ်းမၢၼ်ႈဢွၵ်ႇၶေႃႈပူင် ႁၢမ်ႈၵူၼ်းမိူင်းဢွၵ်ႇၼွၵ်ႈႁိူၼ်းယေး ယၢမ်းၵၢင်ၶမ်ႈ 6 မူင်း ထိုင်ၵၢင်ၼႂ် 6 မူင်းလႄႈ တိုၵ်ႉမီးလွင်ႈၵူတ်ႇထတ်းႁၢဝ်ႈႁႅင်းဝႆႉယူႇ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 1 လိူၼ်ၸၼ်ႇဝႃႇရီႇၼႆႉၵေႃႈ ၵူၼ်းမိူင်းမႆႈၸႂ် ၵူဝ်ၸုမ်းဢူၺ်းလီပွတ်းႁွင်ႇ သၢမ်ၸုမ်း ၶဝ်ႈယိုတ်းဝဵင်းလႃႈသဵဝ်ႈၼႆသေ ဢွၼ်ၵၼ်ငိူင်ႉပၢႆႈၵႂႃႇယူႇဝႆႉ တၢင်ႇတီႈတၢင်ႇဝဵင်းၵေႃႈ မီးတင်းၼမ်။ ၼႂ်းလိူၼ်ၸၼ်ႇဝႃႇရီႇ ဝူင်ႈထီႉ 3 ဝၼ်းထီႉ 18 ထိုင်ဝၼ်းထီႉ 20 ၼၼ်ႉ ပီႈၼွင်ႉတႆးမိူင်းဢႃႇသမ်ႇ ႁဵတ်းပွႆးၸၢဝ်းၶိူဝ်း တီႈဝဵင်းၵႃႇၵူဝ်ႇပႃႇတႃႇ ၸႄႈမိူင်းဢႃႇသမ်ႇ ၸိုင်ႈမိူင်းဢိၼ်းတီးယႃး ပဵၼ်ၸုမ်းၽွမ်ႉႁူမ်ႈၾိင်ႈငႄႈ ပီႈၼွင်ႉတႆးၸၢဝ်းၶိူဝ်း United Tai Ethnic Social Culture Organization UTESCO ဢွၼ်ၼမ်းၸတ်းႁဵတ်း မီးပၢင်ၼႄၶူဝ်းၼုင်ႈတၢင်းဝႆတႆး တၢင်းၵိၼ်တၢင်းယမ်ႉတႆး လႄႈ ပၢင်လူလိၵ်ႈလူင်တႆး မီးပႃးပၢင်ႁွင်ႉၽဵင်းမူၼ်ႈၸႂ်ၵႂၢမ်းတႆးပႃးထႅင်ႈ။ ယူႇတီႈၸုမ်းၶၢဝ်ႇတႆးလႅင် The Voice of Shan ၼႆႉ လႆႈတွင်ႈထၢမ်တင်း ၼၢင်းသူႇဝၼ်းၸႃး လီၵူဝ်ၵွႆႇ မေႃႁွင်ႉၵႂၢမ်းတႆး ၸၢဝ်းတႆးဢႃႇႁူမ်ႇဝႆႉတင်း ၽႃႇသႃႇၵႂၢမ်းတႆးလႅင်။ မၼ်းၼၢင်းလၢတ်ႈဝႃႈ ဢဝ်ၵုင်ႇမုၼ်တီႈလႆႈပဵၼ်ၸၢဝ်းတႆးၵေႃႉၼိုင်ႈ မၼ်းၼၢင်းပဵၼ်တႆးဢႃႇသမ်ႇၵေႃႉၼိုင်ႈ ႁွင်ႉၽဵင်းၵႂၢမ်းတႆးဢႃႇသမ်ႇမႃးၸဵမ်ပၢၼ်လုၵ်ႈႁဵၼ်း ႁူင်းႁဵၼ်းၸၼ်ႉသုင် ယၢမ်းလဵဝ်ၵေႃႈပဵၼ်ၽူႈႁွင်ႉၵႂၢမ်းတႆးၸိုဝ်ႈသဵင်ယႂ်ႇၼႂ်းဢႃႇသမ်ႇ။ တေဢၢၼ်းႁွင်ႉၵႂၢမ်းတႆးဢႃႇႁူမ်ႇ လႄႈ ၵႂၢမ်းတႆးဢွၵ်ႇထႅင်ႈၼမ်ၼမ် တေႁဵတ်းႁႂ်ႈတႆးတင်းလုမ်ႈၾႃႉႁူႉၸၵ်းလွင်ႈတႆးပဵၼ်ၶိူဝ်းလဵဝ်ၵၼ် ႁႂ်ႈလႆႈလႅၵ်ႈလၢႆႈၾိင်ႈငႄႈတႆးတေႃႇၵၼ်သေ ႁဵတ်းႁႂ်ႈတႆးတင်းလုမ်ႈၾႃႉၸမ်ၸႂ်ၵၼ်မႃးထႅင်ႈ ဝႃႈၼႆ။ ယူႇတီႈမၼ်းၼၢင်းသေ ထုၵ်ႇၸႂ်ၽဵင်းၵႂၢမ်းၼႅဝ်းၾွၵ်ႉသွင်း ဢၼ်တေပဵၼ်ႁႅင်းၸႂ် လႄႈ တေပဵၼ်ႁႅင်းၾိင်ႈငႄႈၾိင်ႈထုင်း ဝႃႈၼႆ။ ဝၼ်းထီႉ 27 လိူၼ်ထူၼ်ႈ 1 ပီ 2024 ၶူဝ်ၸႄႈဢႅၼ်ႇ ဢၼ်ၶိုၼ်းသၢင်ႈမႂ်ႇဝႆႉ တၢၼ်ႇမွၵ်ႈၵႃးဢွၼ်ႇတႆႇလႆႈၼၼ်ႉ ၶိုၼ်းပိုတ်ႇပၼ်ၵူၼ်းမိူင်းတႆႇၵႂႃႇမႃးၸူဝ်ႈၶၢဝ်း ဝႃႈၼႆ။ ၶူဝ်ၸႄႈဢႅၼ်ႇၼႆႉ မီးဝႆႉၼႂ်းၵႄႈၵၢင်သီႇပေႃႉ လႃႈသဵဝ်ႈ သၢင်ႈဝႆႉတီႈၼႂ်းဝၢၼ်ႈၵုၼ်ၶႆႉ ဢိူင်ႇၼမ်ႉမႃႉ ၸႄႈဝဵင်းသီႇပေႃႉ ပဵၼ်ၶူဝ်မႆႉပႅၼ်ႈၵူၺ်း။ ၶူဝ်ၵုၼ်ၶႆႉၼႆႉ ပိုတ်ႇပၼ်လတ်းၶၢမ်ႈၵႂႃႇမႃး တႄႇယၢမ်းၵၢင်ၼႂ် 6 မူင်း ထိုင်ႁူဝ်ၶမ်ႈ 6 မူင်း။ ပေႃးလုၵ်ႉတၢင်းဝဵင်းသီႇပေႃႉၵႂႃႇၼႆၸိုင် ၵွၼ်ႇပႆႇထိုင်ႁိမ်းၶူဝ်ၸႄႈဢႅၼ်ႇၼၼ်ႉ တေလႆႈငွၵ်းၵႂႃႇၾၢႆႇၶႂႃ ထႅင်ႈမွၵ်ႈ 15 မိၼိတ်ႉ။ သင်ဝႃႈလုၵ်ႉတၢင်းလႃႈသဵဝ်ႈမႃးၼႆၵေႃႈ တေလႆႈငွၵ်းၶဝ်ႈတီႈႁိမ်းတူၼ်ႈမႆႉၺွင်ႇ ဢၼ်မီးၶဵင်ႇၽီ တီႈတၢင်းၶဝ်ႈဝၢၼ်ႈၸႄႈဢႅၼ်ႇၼၼ်ႉသေ တေလႆႈၵႂႃႇထႅင်ႈမွၵ်ႈ 15 မိၼိတ်ႉ ဝႃႈၼႆ။ ၶူဝ်ၸႄႈဢႅၼ်ႇ ၼႂ်းၵႄႈသီႇပေႃႉ လႃႈသဵဝ်ႈၼႆႉ ထုၵ်ႇၸုမ်းယိပ်းၵွင်ႈၵၢင်ႇ ပွႆႇမၢၵ်ႇယႃႉၵွႆၵႂႃႇ မိူဝ်ႈႁူဝ်လိူၼ်တီႇသႅမ်ႇပႃႇ ပီ 2023 ၼၼ်ႉ ႁဵတ်းႁႂ်ႈၵူၼ်းမိူင်းဢမ်ႇၸၢင်ႈလတ်းၵႂႃႇမႃး။ ယၢမ်းလဵဝ် ယွၼ်ႉၶူဝ်ပိုတ်ႇမႂ်ႇၼႆႉလႄႈ ၵူၼ်းမိူင်းၵႂႃႇမႃးလႆႈၶိုၼ်း ၶၢဝ်းယၢမ်းၵေႃႈဢမ်ႇသဵင်ႈၼမ်ယဝ်ႉ ဝႃႈၼႆ။ မိူၼ်ၼႆ ႁိမ်းၶူဝ်ၼမ်ႉသိမ်ႇ ဢၼ်မီးၼႂ်းၵႄႈၵၢင်သီႇပေႃႉ ၵျွၵ်ႉမႆႉၼႆႉၵေႃႈ ၵူၼ်းပိုၼ်ႉတီႈႁူမ်ႈၵၼ်သၢင်ႈဝႆႉၶူဝ်ၽၢၵ်ႇ ၵူၼ်းပိုၼ်ႉတီႈဢိၵ်ႇပႃး ရူတ်ႉၶိူင်ႈၵႂႃႇမႃးလတ်းၶၢမ်ႈလႆႈယဝ်ႉသေတႃႉ ၵႃးဢွၼ်ႇၵႃးလူင်တႄႉ ပႆႇၸၢင်ႈလတ်း ဝႃႈၼႆ။ သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃး ႁိုင်ၶၢဝ်းတၢင်း 3 ပီၼႆႉ လႆႈပိုတ်ႇၼႃႈသိုၵ်းလႄႈ လႆႈႁပ်ႉတိုၵ်းတေႃႇသူႈ ၸုမ်းယိပ်းၵွင်ႈၵၢင်ႇလၢႆလၢႆတီႈသေ မီးလွင်ႈမၢတ်ႇၸဵပ်းလူႉတၢႆၼမ် သုမ်းပႃးၶိူင်ႈၵွင်ႈၵၢင်ႇလႄႈ တင်းတပ်ႉပၢင်သဝ်းတင်းၼမ်။ ၽွင်းၸိူင်ႉၼင်ႇၼႆ မိူဝ်ႈဝၼ်းထီႉ 29 လိူၼ်ၸၼ်ႇဝႃႇရီႇၼႆႉ သိုၵ်းမၢၼ်ႈပိုတ်ႇပၢင်သွၼ်ၵၢၼ်သိုၵ်းပၼ် ၸုမ်းပျီႇတုၸိတ်ႉပိုၼ်ႉတီႈ ထႃႇၼႄပျီႇတုၸိတ်ႉ တီႈပွၵ်ႉ 12 ႁူင်းလဵၼ်ႈဢဵၼ်ႁႅင်း ၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ။ တီႈပၢင်သွၼ်ၼၼ်ႉ မီးၵူၼ်းၶဝ်ႈႁူမ်ႈ 109 ၵေႃႉ ပဵၼ်ၵူၼ်းတီႈလႂ် ၼႂ်းၸုမ်းလႂ် ဢၼ်ဝႃႈၼၼ်ႉတႄႉ ဢမ်ႇလႆႈႁူႉတႅတ်ႈတေႃးၼႆ ၵူဝ်း ၵူၼ်းပိုၼ်ႉတီႈဝဵင်းလႃႈသဵဝ်ႈၵေႃႉၼိုင်ႈလၢတ်ႈ။ ပၢင်သွၼ်ၵၢၼ်သိုၵ်းၼၼ်ႉ တေၽိုၵ်းသွၼ်ၵႂႃႇ တႄႇဝၼ်းထီႉ 29 ထိုင်လိူၼ်ၼႃႈ ဝၼ်းထီႉ 12 တႃႇၶၢဝ်းတၢင်း 2 ဝူင်ႈ ဝႃႈၼႆ။ လိူဝ်ၼၼ်ႉ ၼႂ်းဝဵင်းလႃႈသဵဝ်ႈၼႆႉ သိုၵ်းမၢၼ်ႈၼႄၶႂၢင်ႉဝႃႈ ပဵၼ်တႃႇႁူမ်ႇလူမ်ႈပိုၼ်ႉတီႈၼႆသေ ၼိုင်ႈပွၵ်ႉလႂ် တဵၵ်းၶၢၼ်းယွၼ်းၵူၼ်း 10 ၵေႃႉ ငိုၼ်း 300,000 ထိုင် 500,000 ပျႃး ၵဵပ်းဢဝ်ပႃး သဵၼ်ႈမၢႆႁူဝ်ႁိူၼ်း ၸိူဝ်းၼႆႉပႃးထႅင်ႈ ဝႃႈၼႆ။ ၼႂ်းၶၢဝ်းတၢင်း ၸုမ်းသိုၵ်းဝႆးလီပွတ်းႁွင်ႇသၢမ်ၸုမ်း ပိုၼ်ၽၢဝ်ႇၽႅၼ်ၵၢၼ်တိုၵ်း 1027 သေ ပိုတ်းယိုဝ်းၵၼ်မႃး ႁိုင် 3 လိူၼ်ပၢႆၼႆႉ ၾၢႆႇသိုၵ်းမၢၼ်ႈ သုမ်းဢဵၼ်ႁႅင်းၵႂႃႇ ႁဵင်ပၢႆယဝ်ႉ ဝႃႈၼႆ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မႃႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ် လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈ ၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း ဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈ ၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈ သိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ ၶေႃႈထတ်းသၢင် ဢၼ်ၽူႈတႅမ်ႈလိၵ်ႈႁိူၼ်းၵႃယၢင်း ဢုပ်ႇလၢတ်ႈထတ်းသၢင်ဝႆႉ လွင်ႈပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈၶိုင် တေႁိုင်ထႅင်ႈၵႃႈႁိုဝ် ပႆႇၸၢင်ႈႁူႉလႆႈ ၼႆၼၼ်ႉၶႃႈဢေႃႈ။ မႂ်ႇသုင်ၵၼ် ၵူႈၵေႃႉၵူႈၵူၼ်းၶႃႈ။ SAC ၶွင်ႇသီႇသိုၵ်းမၢၼ်ႈယိုတ်းမိူင်းၼႆႉ ယၢၼ်ၼိူဝ်လၵ်းမိူင်း 2008 မတ်ႉတႃ 425 ယဝ်ႉ ၼႄၶေႃႈဢၢင်ႈဝႃႈ မၢၼ်ႈမိူင်းပႆႇၼိမ်တဵင်ႈၼႆသေ တေသိုပ်ႇယိပ်းငမ်းဢႃႇၼႃႇၵႂႃႇထႅင်ႈ ၵႄႇသုတ်း 6 လိူၼ်ၵွၼ်ႇ ဝႃႈၼႆယူႇၵေႃႈ ဢမ်ႇမီးၽူႈလႂ် တိုၼ်ႇတဵၼ်ႈသူၼ်ၸႂ်ၸွမ်း တႄႉတႄႉဝႃႈဝႃႈ။ တူၺ်းၸွမ်းတၢင်းႁဵတ်းမၼ်း ၼႃႈတေတေႃႇဢႃႇယုယိုတ်းမိူင်းထႅင်ႈၼၼ်ႉ မွၵ်ႈဝၼ်းသွင်ဝၼ်းသေလႄႈ ဢွၼ်လၢမ်းႁၼ်ယၢင်ႈတိၼ်ထႃႈၵေႃႈပႃး။ ၽၢႆႇၼိုင်ႈသမ်ႉ ၼပ်ႉလႆႈယူႇဝႃႈ SAC ၼႆႉ သဵၼ်ႈတၢင်းတိုၵ်းတၼ်ဝႆႉယဝ်ႉ၊ ၼွၵ်ႈလိူဝ်သိုပ်ႇတိုဝ်းႁူဝ် ဝၵ်းဢႃႇၼႃႇၵႂႃႇ ဢမ်ႇမီးထႅင်ႈတၢင်းလိူၵ်ႈမႂ်ႇ ၼႆၼၼ်ႉယဝ်ႉ။ လွင်ႈဢၼ် SAC တိုၵ်းတၢင်းဝႆႉၼႆႉ တီႈတႄႉမႃး လီပဵၼ်တိုဝ်ႉတၢင်းလီ တႃႇၸိူဝ်းၽူႈၶတ်းၶၢၼ်ႉလုၵ်ႉၽိုၼ်ႉၼႆသေတႃႉ ဢဝ်ၸဵမ် NUG ဢိၵ်ႇပႃးၸုမ်းၸၢဝ်းၶိူဝ်းမႄႈၵွင်ႈၼႆႉ ဢမ်ႇမီးလွင်ႈၶူင်သၢင်ႈ ၽင်ၽိုၼ်ႉလႆႈ လၢၵ်ႇလၢၵ်ႇလၢႆလၢႆ။ ၼင်ႇႁၢင်ႈပႂ်ႉတူၺ်း လွၵ်းၶၢႆႉၶွင် SAC သေ ၸင်ႇၵွႆႈၶိုင်ႁႃလၢႆးတေတွပ်ႇတႅၼ်းၶိုၼ်းၵေႃႈ မိူၼ်မိူၼ်ယဝ်ႉ။ SAC ၼႆႉ ၸွမ်းလူၺ်ႈမၼ်းဢမ်ႇလိူဝ်လႆႈမိူင်းၶႄႇလႄႈ လႆႈဢဝ်ၶွၼ်ႉတဝ်ႉမၼ်း ၸိူဝ်းၵဵဝ်ႇၶွင်ႈတင်း ၵၢၼ်ၸႃႇၽႅၼ်ႇ ဢၼ်သွၼ်ႈဝႆႉတီႈၼေႇပျီႇတေႃႇၼၼ်ႉ မွပ်ႈပၼ်ၶႄႇၵႂႃႇ ဝႃႈၼႆသေတႃႉ ၼင်ႇႁိုဝ်ပၼ်ႁႃၼၼ်ႉ တေဢမ်ႇယွၼ်ႈလိုၵ်ႉထိုင် ပႃႇတီႇသၢင်ႇသီႈၼၼ်ႉ ႁုပ်ႈၶိုင်ၵႅတ်ႇၵင်ႈပႃးၵႂႃႇၵမ်းလဵဝ်ယူႇယဝ်ႉ။ ဢၼ်ပူတ်းလႅၵ်ႈပႅတ်ႈ ႁူဝ်ၼႃႈၶေႃႇမသျိၼ်ႇၵမ်ၵၢၼ်လိူၵ်ႈတင်ႈၼႆႉ ၸႅင်ႈလႅင်းလီဝႃႈ ပဵၼ်ၵၢၼ်ၵႅတ်ႇၵင်ႈပႃႇတီႇသၢင်ႇသီႈၵူၺ်းယဝ်ႉ။ ၽူႈတႅၼ်းၽွင်းၽၢႆႇပႃႇတီႇသၢင်ႇသီႈ ဢၼ်ပဵၼ်တူဝ်ၶွင်ႈမၢပ်ႇၸွမ်းၵၢၼ်ၸႃႇၽႅၼ်ႇၸိူဝ်းၼၼ်ႉၼႆႉ ယိပ်းဝႆႉမၢႆၽၢင်မိူင်းမၢၼ်ႈဢမ်ႇၵႃး ပဵၼ်ပႃးၵူၼ်းၸိုင်ႈမိူင်းၶႄႇၵွၼ်ႇလႄႈ ၶတ်းသၢၼ်ပူၼ်ႉပႅၼ်တေႃႇမၢႆမီႈပႃႇတီႇပၢႆးမိူင်း မၢႆမီႈပၢင်လိူၵ်ႈတင်ႈၼႆ ႁူႉၵၼ်ယူႇ။ ထႃႈႁႂ်ႈငဝ်းလၢႆးၸိုင်ႈမိူင်းပိုတ်ႇပၢင်ႇမႃးၸိုင် တေၸၢင်ႈလၢၵ်ႈပႃးပႃႇတီႇသၢင်ႇသီႈ လႆႈပူတ်းယႃႉပႅတ်ႈၵွၼ်ႇလႄႈ ၸင်ႇတၵ်းပိၼ်ႇပႅတ်ႈ ႁူဝ်ၼႃႈၶေႃႇမသျိၼ်ႇၵမ်ၵၢၼ်လိူၵ်ႈတင်ႈၼၼ်ႉယဝ်ႉ။ ၼႃႈတေပိၼ်ႇပႅတ်ႈ ႁူဝ်ၼႃႈၶေႃႇမသျိၼ်ႇၵမ်ၵၢၼ်လိူၵ်ႈတင်ႈၼႆႉ သမ်ႉလူတ်းယွၼ်ႇယွမ်းမႄးမၢႆမီႈပႃႇတီႇၵွၼ်ႇ တီႈဢၼ်ဝႃႈ ဝၢႆးလႆႈၶႂၢင်ႉတၢင်ႇမၢႆၽၢင်ယဝ်ႉ ၼႂ်းၶၢဝ်းတၢင်း 90 ဝၼ်း လူဝ်ႇသူၼ်းတုမ်ႁႂ်ႈလႆႈၽူႈၶဝ်ႈၸုမ်း 100,000 ၵေႃႉၼၼ်ႉ ၶိုၼ်းလူတ်းမႄးဝႃႈ ဝၢႆးလႆႈၶႂၢင်ႉတၢင်ႇမၢႆၽၢင်ယဝ်ႉ ၸူဝ်ႈၵႃႈၶေႃႇမသျိၼ်ႇၵမ်ၵၢၼ်လိူၵ်ႈတင်ႈ ပႆႇပိုၼ်ၽၢဝ်ႇၸီႉသင်ႇ လူဝ်ႇသူၼ်းတုမ်ႁႂ်ႈလႆႈၽူႈၶဝ်ႈၸုမ်း 50,000 ၵေႃႉၼႆလႄႈ တီႈဢၼ်ဝႃႈ ဝၢႆးလႆႈၶႂၢင်ႉတၢင်ႇမၢႆၽၢင်ယဝ်ႉ ၼႂ်းၶၢဝ်းတၢင်း 180 ဝၼ်း လူဝ်ႇပိုတ်ႇလႆႈလုမ်း 166 ဝဵင်းၼၼ်ႉ ၶိုၼ်းမႄးလူတ်းမႄးဝႃႈ ဝၢႆးလႆႈၶႂၢင်ႉတၢင်ႇမၢႆၽၢင်ယဝ်ႉ ၸူဝ်ႈၵႃႈၶေႃႇမသျိၼ်ႇၵမ်ၵၢၼ်လိူၵ်ႈတင်ႈ ပႆႇပိုၼ်ၽၢဝ်ႇၸီႉသင်ႇ လူဝ်ႇပိုတ်ႇလႆႈလုမ်း 110 လုမ်း ၼႆၼၼ်ႉလႄႈယူႇယဝ်ႉ။ ၶေႃႈမုၼ်းၸိူဝ်းၼႆႉၼႆႉ ပႃႇတီႇပၢႆးမိူင်းၸိူဝ်းလႆႈၶႂၢင်ႉတၢင်ႇမၢႆၽၢင်ယဝ်ႉၼၼ်ႉ ယိုၼ်ႈယွၼ်းႁႂ်ႈလႆႈလူတ်းယွၼ်ႇပၼ် မူၼ်ႉမႄးပၼ်မႃး သွင်သၢမ်ပွၵ်ႈယူႇၵေႃႈ ၽူႈတဵင်သူဝ်း ႁူဝ်ၼႃႈၶေႃႇမသျိၼ်ႇ တိုၼ်းဢမ်ႇယွမ်းႁပ်ႉ။ ဢဝ်ၸဵမ်ႁူဝ်ၼႃႈပႃႇတီႇၸုမ်းသၢင်ႇသီႈ ယင်းလႆႈၶေႃယွၼ်းပႃးၵွၼ်ႇ ငိၼ်းဝႃႈၼႆလႄႈ ၸင်ႇထိုင်တီႈလႆႈပိၼ်ႇလႅၵ်ႈပႅတ်ႈၼၼ်ႉယဝ်ႉ။ ၵူၺ်းၵႃႈ ပႅၵ်ႉသမ်ႉပိၼ်ႇလႅၵ်ႈလူတ်းယွၼ်ႇတၢၼ်ႇလႂ်ၼိုင်ႈၵေႃႈ တႃႇတေပဵၼ်လႆႈပၢင်လိူၵ်ႈတင်ႈတႄႉ ပႆႇႁၼ်ႁူးႁၼ်ႁွႆးလႃးလႃး။ တႃႇတေလူင်းသူၼ်းတုမ်ႁႃၽူႈၶဝ်ႈၸုမ်းဢၼ်ဝႃႈၼၼ်ႉလႄႈ တႃႇတေလူင်းႁႃဢွင်ႈတီႈ ပိုတ်ႇလုမ်းၸႄႈဝဵင်းဢၼ်ဝႃႈၼၼ်ႉလႄႈၵူၺ်းၵေႃႈ ယင်းတေဢမ်ႇၸၢင်ႈၵွၼ်ႇ။ ပၢင်တိုၵ်းဢမ်ႇထၢတ်ႇ လွင်ႈႁူမ်ႇလူမ်ႈဢမ်ႇမီး သဵၼ်ႈတၢင်းသၢႆတၢင်းဢမ်ႇပွင်ႇ ၵူၼ်းမိူင်းဢၼ်တေၶႂ်ႈပၼ်ႁႅင်း ဢမ်ႇႁတ်းဢွၵ်ႇၸိုဝ်ႈ တေၶၢတ်ႈတေယိမ်ပၼ်ႁွင်ႈလုမ်း ယင်းတေဢမ်ႇႁတ်းႁဵတ်းၵွၼ်ႇ။ ပိူင်ယႂ်ႇသုတ်းတႄႉ တၢမ်တူဝ်ၵူၼ်းမိူင်း တေဢမ်ႇႁတ်းယုမ်ႇယမ် တၢင်းႁဵတ်းတပ်ႉသိုၵ်းၼၼ်ႉယဝ်ႉ။ ယႃႇၽူမ်ႇဝႃႈ တေဢူၼ်းမွပ်ႈပၼ်ဢႃႇၼႃႇ တီႈၸုမ်းပေႉပၢင်လိူၵ်ႈတင်ႈၼၼ်ႉၵွၼ်ႇ။ တေႃႈၼင်ႇၶၢဝ်းယၢမ်းတေႁဵတ်းပၢင်လိူၵ်ႈတင်ႈ ယင်းဢမ်ႇၸၢင်ႈလၢတ်ႈတႅတ်ႈၼႅတ်ႈလႄႈ တၢမ်တူဝ်ၵူၼ်းမိူင်းၵေႃႉလႂ် တေမၼ်ႈၸႂ်မုင်ႈမွင်းတေႃႇၽွၼ်းၵၢၼ်ပၢင်လိူၵ်ႈတင်ႈလႃႇၼႆ တႃႉလီထၢမ်ထိုင်ၵၼ်တႄႉယူႇယဝ်ႉ။ ၼႂ်းငဝ်းလၢႆးၼင်ႇၼႆ ၸိူဝ်းၾၢင်ႉထွမ်ႇၺႃး ၵႂၢမ်းလၢတ်ႈၸွမ်ၸိုင်ႈမိၼ်းသူၺ်ႇ ဝၼ်းမိူဝ်ႈပၢင်ၵုမ်ၶဝ် ၸႅၼ်ႇၼိဝ်ႇဝႃႇရီႇ 31 ဝၼ်းပူၼ်ႉမႃးၼၼ်ႉ တေတွင်းၵၼ်ယူႇ။ တိူမ်းပၼ် 6 လိူၼ်ၼႆႉၵူၺ်းဢမ်ႇၵႃး ယၢၼ်ၼိူဝ်ၽွၼ်းၵၢၼ်ဢၼ် SAC ႁဵတ်းဢွၵ်ႇမႃးၼၼ်ႉသေ ပဵၼ်ဢၼ်လူဝ်ႇလႆႈတိူမ်းပၼ်ထႅင်ႈၵွၼ်ႇ ဝႃႈၼႆၶႃႈလူး။ ပွင်ႇဝႃႈတႄႉ ၵေႇသုတ်းထႅင်ႈပီၼိုင်ႈ SAC တိုၵ်ႉတေၵုမ်းထႅင်ႈၵွၼ်ႇ။ တိုၵ်ႉတီႈဝႃႈထႅင်ႈပီၼိုင်ႈတႄႉတႄႉၵွၼ်ႇလႃႈ။ ပႃးတင်းၶၢဝ်းယၢမ်းႁၢင်ႈႁႅၼ်းထႅင်ႈ 6 လိူၼ်သေၸိုင် ၸမ်ႁၢင်ပီ 2025 ၸင်ႇ တေၸၢင်ႈမုင်ႈမွင်းလႆႈ တႃႇပဵၼ်ပၢင်လိူၵ်ႈတင်ႈယဝ်ႉ။ ဢၼ်ၼႆႉၵေႃႈ မိူဝ်ႈလႂ် SAC ငမ်းမိူင်းလႆႈ ၼင်ႇငဝ်းလၢႆးၵွၼ်ႇပႆႇထိုင် ၾႅပ်ႇဝႃႇရီႇ 1 ဝၼ်း ပီ 2021 ပူၼ်ႉမႃးၼၼ်ႉၵွၼ်ႇလႄႈ တႃႇတေပဵၼ်မႃးပၢင်လိူၵ်ႈတင်ႈတူဝ်ႈမိူင်း ဢၼ်ဢမ်ႇမီးတီႈၵိုတ်းတီႈပဝ်ႇ ၼင်ႇမဢလ ပၢၵ်ႇလၢတ်ႈယူႇၼၼ်ႉတႄႉ ၼွၼ်းၶိုၼ်းပႆႇၸၢင်ႈၽၼ်ၵွၼ်ႇၼႆ ယွၼ်းပၢႆးၼႄမွၵ်ႈၼႆသေ တေၶွတ်ႇယွတ်ႈသၢႆၵႂၢမ်းၵွၼ်ႇဢေႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ သိုၵ်းမၢၼ်ႈႁႅင်းယွမ်း ပိုတ်ႇပၢင်သွၼ်ၵၢၼ်သိုၵ်း တီႈဝဵင်းလႃႈသဵဝ်ႈ။ ၵူၼ်းမိူင်းႁူမ်ႈၵၼ်သၢင်ႈၶူဝ်ၸႄႈဢႅၼ်ႇ ပိုတ်ႇပၼ်ၵႃးဢွၼ်ႇတႆႇၵႂႃႇမႃးလႆႈၸူဝ်ႈၶၢဝ်း။ ၵူၼ်းပၢႆႈၽေးသိုၵ်း တီႈလႃႈသဵဝ်ႈ လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ်။ သိုၵ်းမၢၼ်ႈတတ်းသၢႆၼႅင်ႈ သၢႆၾူၼ်း ဢိၼ်ႇထႃႇၼႅတ်ႉ တီႈဝဵင်းပၢင်သၢႆး ၵူၼ်းမိူင်းထူပ်းတၢင်းယၢပ်ႇၽိုတ်ႇ။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။